မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ထႅင်ႈလၢႆလိူၼ်ၵူၺ်း မိူင်းႁူမ်ႈတုမ် တေလႆႈသမ်ႉယႃႈယႃႁႄႉၵင်ႈ ၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ယဝ်ႉ။ မိူင်းႁူမ်ႈတုမ် ႁၢင်ႈႁႅၼ်းတႃႇသမ်ႉယႃႈယႃႁႄႉၵင်ႈ ၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပၼ်ၵူၼ်းမိူင်း ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 2 ပီ။ လၢမ်းၶၢတ်ႈဝႃႈ တေတႄႇသမ်ႉယႃႈယႃႁႄႉၵင်ႈပၼ်ၵူၼ်းမိူင်း ၼႂ်းလိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2021 ဢၼ်တေထိုင်ၼႆႉ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2020 လိူၼ် 12 မႂ်ႇ 10 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇ RFA ဢွၵ်ႇၼႄဝႆႉဝႃႈ ၸုမ်းၼႆႉထႅတ်ႉ ဢမ်ႇၼၼ် ၸုမ်းသမ်ႉယႃႈယႃႁႄႉၵင်ႈၸိူဝ်းမႅင်း မိူင်းႁူမ်ႈတုမ် ဢၼ်ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ် ၶွတ်ႇၽွတ်ႈဝႆႉၼၼ်ႉ လႆႈႁၢင်ႈႁႅၼ်းၶတ်းတွၼ်ႈ ၽႅၼ်ၵၢၼ်တႃႇသမ်ႉယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 တႃႇၼႂ်းမိူင်းႁူမ်ႈတုမ်ဝႆႉယဝ်ႉ ဝႃႈၼႆ။ မိူဝ်ႈၽွင်းၶွမ်ႇပၼီႇဢမေႇရိၵၢၼ်ႇ ၾၢႆႇသိူဝ်ႇ လႄႈ ၶွမ်ႇပၼီႇၵျႃႇမၼီႇ ပၢႆႇဢူဝ်ႇဢႅၼ်ႇထႅၵ်ႉ ၶဝ်ႁူမ်ႈၵၼ်သေ ႁဵတ်းဢွၵ်ႇယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်မီးၽွၼ်းလီ ၸႂ်ႉတိုဝ်းလႆႈ ႁူဝ်ပၢၵ်ႇ 90 ပိူဝ်ႇသႅၼ်ႉ ပၢႆၼၼ်ႉ မိူဝ်ႈၽွင်းၵူႈမိူင်းမိူင်း ၼႂ်းလုမ်ႈၾႃႉ ဢွၼ်ၵၼ်ၶတ်းၸႂ် ၶူင်သၢင်ႈႁဵတ်းဢွၵ်ႇယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပၼ်ၵူၼ်းမိူင်းယူႇၼၼ်ႉ မိူင်းႁူမ်ႈတုမ်ၵေႃႈ ဢွၵ်ႇမႃးလၢတ်ႈၼင်ႇၼႆ။ ပႃႇမွၵ်ႉၶ တွၵ်ႇတိူဝ်ႇ ဢူးတဵင်းဢွင်ႇ ၽူႈၵိူဝ်းၵုမ် ၸုမ်းသမ်ႉယႃႈယႃႁႄႉၵင်ႈၸိူဝ်းမႅင်း မိူင်းႁူမ်ႈတုမ် လၢတ်ႈမိူဝ်ႈဝၼ်းၸၼ်ပူၼ်ႉမႃးၼႆႉဝႃႈ ယူႇတီႈၸုမ်းၼႆႉထႅတ်ႉ ဢၼ်မီးၵၢၼ်တူဝ်ထူပ်း ၼႂ်းၵၢၼ်သမ်ႉယႃႈယႃႁႄႉၵင်ႈၸိူဝ်းမႅင်း 30 ပီၼႆႉသေ လႆႈႁၢင်ႈႁႅၼ်းဝႆႉ ၼႂ်းၶၢဝ်းတၢင်း 2 ပီ ဢၼ်တေမႃးၼႆႉ တေဢၢၼ်းသမ်ႉယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပၼ်ၵူၼ်းမိူင်း တူဝ်ႈတင်းမိူင်းႁူမ်ႈတုမ် ႁႂ်ႈပေႃးယဝ်ႉတူဝ်ႈ။ ၵူၺ်းၵႃႈ တေၽႄႁဵတ်းၽႅၼ်ၵၢၼ်သွင်ဢၼ်သေ လူင်းမိုဝ်းႁဵတ်းသၢင်ႈၵႂႃႇၼႆယဝ်ႉ။ ပႃႇမွၵ်ႉၶ တွၵ်ႇတိူဝ်ႇ ဢူးတဵင်းဢွင်ႇ လၢတ်ႈဝႃႈ လႆႈဢုပ်ႇဢူဝ်းၽႅၼ်ၵၢၼ်ဝႆႉဝႃႈ ပီ 2021 တေဢၢၼ်းသမ်ႉယႃႈယႃႁႄႉၵင်ႈပၼ်ၵူၼ်းမိူင်းလႆႈ မွၵ်ႈႁူဝ်ပၢၵ်ႇ 40 ပိူဝ်ႇသႅၼ်ႉ၊ ပီ 2022 တေဢၢၼ်းသမ်ႉပၼ်ၵူၼ်းမိူင်း မွၵ်ႈႁူဝ်ပၢၵ်ႇ 60 ပိူဝ်ႇသႅၼ်ႉသေ ၼႂ်းၶၢဝ်းတၢင်း 2 ပီ တေဢၢၼ်းသမ်ႉယႃႈယႃႁႄႉၵင်ႈပၼ်ၵူၼ်းမိူင်း ႁႂ်ႈယဝ်ႉတူဝ်ႈ။ မိူဝ်ႈဢွၼ်တၢင်းၼႆႉ ငိုၼ်းပၢတ်ႉၸၢတ်ႉၵေႃႈဢေႇ မိူဝ်ႈလဵဝ်တႄႉ ၼမ်မႃးယဝ်ႉ။ ၵမ်ႈၽွင်ႈၵေႃႈဝႃႈ မႆႈၸႂ်သေ မႃးယွၼ်းသမ်ႉယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ တၢင်းၼွၵ်ႈမၼ်း။ လွင်ႈၼႆႉ ၶႂ်ႈပၼ်တၢင်းႁၼ်ထိုင်ဝႃႈ ယႃႇပေႁဵတ်းၸိူင်ႉၼၼ်။ ၽၢႆႇၽူႈမီးပုၼ်ႈၽွၼ်းႁဝ်းၵေႃႈ ၶတ်းၸႂ်ႁႃ လိူၵ်ႈဢဝ်ယႃႈယႃႁႄႉၵင်ႈ ဢၼ်မီးၽွၼ်းလီ ယဝ်ႉၵေႃႈ ဢမ်ႇမီးၽေးတေႃႇၵူၼ်းမိူင်းၼၼ်ႉဝႆႉယူႇ။ ထႅင်ႈလွင်ႈၼိုင်ႈၵေႃႈ တႃႇတေလူင်းမိုဝ်းႁဵတ်းသၢင်ႈၼၼ်ႉ လႆႈၶွတ်ႇၽွတ်ႈၸုမ်းဝႆႉယဝ်ႉ ဝႃႈၼႆ။ ၸုပ်ႈဢွၼ်တၢင်းသုတ်း ၼႂ်းပီ 2021 ဢၼ်တေထိုင်ၼႆႉ တေသမ်ႉယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပၼ် ၵူၼ်းႁဵတ်းၵၢၼ်ၽၢႆႇပၢႆးယူႇလီ ၽၢႆႇၸွႆႈထႅမ်ပၢႆးယူႇလီသေ ၼႂ်းပီ 2020 တေပဵၼ်ၵူၼ်းႁဵတ်းၵၢၼ် ၼႂ်းႁူင်းၵၢၼ်ၶွမ်ႇပၼီႇ ၵူၼ်းဢၼ်ယူႇသဝ်းၼႂ်းပိုၼ်ႉတီႈ ဢၼ်မီးလွင်ႈၽႄႈလၢမ်းၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၸိူဝ်းၼႆႉလႄႈ တေဢမ်ႇၸႅၵ်ႇၽႄၸၢဝ်းၶိူဝ်း ၽႃႇသႃႇ သႃႇသၼႃႇ သင်သေ တေဢၢၼ်းသမ်ႉယႃႈယႃႁႄႉၵင်ႈၸိူဝ်းမႅင်းပၼ် ၵူၼ်းမိူင်းၵူႈၵေႃႉယူႇ ဝႃႈၼႆ။ ပႃႇမွၵ်ႉၶ တွၵ်ႇတိူဝ်ႇ ဢူးတဵင်းဢွင်ႇ သိုပ်ႇလၢတ်ႈဝႃႈ ယႃႈယႃႁႄႉၵင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 တႄႉ လႆႈလိူၵ်ႈဝႆႉ လၢႆလၢႆပိူင်ယူႇ။ ၵူၺ်းၵႃႈ ဢၼ်တေႁပ်ႉၼႆႉတႄႉ တေပဵၼ်ယႃႈယႃလုၵ်ႉတီႈ ၸုမ်းပၢႆးယူႇလီလုမ်ႈၾႃႉ WHO ဢၼ်မီးၽွၼ်းလီၼမ်။ ႁဝ်းၶႃႈၵေႃႈ မီးပုၼ်ႈၽွၼ်း ႁႃဢၼ်လီလီမၼ်းၼင်ႇႁိုဝ် တေဢမ်ႇပဵၼ်ၽေးၶဵၼ်တေႃႇၵူၼ်းမိူင်း။ ယႃႈယႃႁႄႉၵင်ႈၵမ်ႈၽွင်ႈၵေႃႈ ၶႅမ်ႉယူႇ ၵူၺ်းၼႃႇ တႃႇတေၵဵပ်းသိမ်းတေႃႉသူင်ႇၼႆႉ မၼ်းယၢပ်ႇ။ လူဝ်ႇဝႆႉတီႈၼႂ်းၵတ်းၵတ်း တေဢမ်ႇလႆႈပၼ်သႅင်လႅတ်ႇထွင်ႇသႂ်ႇ။ ၼႂ်းၵတ်းသမ်ႉ ပၢႆပဵၼ် -80 တီႇၵရီႇသႄႇသႅတ်ႉ လႄႈ -90 တီႇၵရီႇသႄႇသႅတ်ႉ ၸိူဝ်းၼႆႉၵွၼ်ႇ။ ယွၼ်ႉၼၼ်လႄႈ တႃႇတေၵဵပ်းသိမ်းတေႃႉတၢင်ႇၼၼ်ႉ လႆႈသဵင်ႈငိုၼ်းၼမ်ထႅင်ႈ။ ယွၼ်ႉၼၼ်လႄႈ တိုၵ်ႉႁႃတူၺ်းယႃႈယႃဢၼ်တေမႅၼ်ႈၸွမ်းမိူင်းႁဝ်းယူႇ ဝႃႈၼႆ။ ၸွမ်းၼင်ႇႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇၼၼ်ႉ တေႃႇထိုင်မိူဝ်ႈဝႃး ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2020 လိူၼ် 12 မႂ်ႇ 11 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၶိုၼ်း 8 မူင်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်မီး 83,566 ၵေႃႉ၊ ၵူၼ်းဢၼ်လူႉသဵင်ႈတၢႆမီး 1,810 ၵေႃႉလႄႈ ၵူၼ်းဢၼ်ယူတ်းယႃၸိုင်ၶႅၼ်းၶိုၼ်းသေ လႆႈလူင်းႁူင်းယႃသမ်ႉမီး 63,366 ၵေႃႉ ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။